မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းလီဝၼ်းမျၢတ်ႈ ပဵၼ်ဝၼ်းထီႉ 1 7 လိူၼ် 2019။ မိူဝ်ႈၼႆႉပဵၼ်ဝၼ်းလီ မိူၼ်ၼင်ႇဝႃႈ မၢင်ၵေႃႉၵေႃႈ လၢပ်ႈလီ သုၼ်ႇလီ ၵၢမ်ႇလီ ၸိူဝ်းဢၼ်ပွၵ်ႈထီႇ ၶဝ်ၵေႃႈ လႆႈငိုၼ်းၼမ် မိူဝ်ႈၼႆႉၼေႃႈ။ ၼႂ်းမိူင်းထႆးႁဝ်းၶႃႈၼႆႉ တီႈႁဝ်းၶႃႈမႃးယူႇမႃးသဝ်း ၼႂ်းမိူင်းထႆးၼႆႉ ပေႃးထိုင်ဝၼ်းထီႉ 1 လႄႈ ဝၼ်းထီႉ 16 လူင်ပွင်ၸိုင်ႈၶဝ် လူင်ပွင်ၸိုင်ႈမိူင်းထႆးၼႆႉ ပိူၼ်ႈႁဵတ်းထီႇ ဢွၵ်ႇမႃးၶၢႆပၼ်ပေႃႈမႄႈၵူၼ်းမိူင်း။ ၵူၼ်းမိူင်းၵေႃႈ ႁဵတ်းတၢင်းၵျေႃႇ သိုဝ်ႉဢဝ်တၢင်းၵျေႃႇမၼ်းၶႃႈ။ ထုၵ်ႇၵေႃႈယဝ်ႉ ဢမ်ႇထုၵ်ႇၵေႃႈယဝ်ႉ ပေႃးထုၵ်ႇၵေႃႈလႆႈတႄႉ သိုဝ်ႉၼိုင်ႈၵေႃႉၼိုင်ႈဢိတ်းၼိုင်ႈဢွတ်း ပေႃးထုၵ်ႇၵေႃႈလႆႈတႄႉ ပေႃးမၼ်းထုၵ်ႇၼႆၵေႃႈ ငိုၼ်းဢၼ်ႁဝ်းၶႃႈသိုဝ်ႉၼၼ်ႉ ႁဝ်းၶႃႈဝႆႉၸႂ်ဝႃႈ လူႇပၼ်လူင်ပွင်ၸိုင်ႈ ႁဝ်းၶႃႈလူႇပၼ်လူင်ပွင်ၸိုင်ႈမိူင်းထႆး ႁဝ်းၶႃႈလူႇတၢၼ်း လူင်ပွင်ၸိုင်ႈမိူင်းထႆး ႁဝ်းၶႃႈၸွႆႈထႅမ် ၶွၼ်ႇၼမ်ႉမၼ်းလိၼ်မိူင်းထႆး ႁဝ်းၶႃႈၸွႆႈထႅမ် လူင်ပွင်ၸိုင်ႈမိူင်းထႆးၶဝ် ၵွပ်ႈပိူဝ်ႈႁဝ်းၶႃႈလႆႈမႃးပိုင်ႈႁူမ်ႈပိုင်ႈၽွႆး လႆႈမႃးသွၼ်ႈႁူမ်ႈသွၼ်ႈၽွႆး ပိုင်ႈဢိင် တူၼ်ႈမႆႉၺွင်ႇငိုၼ်း မႆႉၺွင်ႇၶမ်း ပိုင်ႈႁူမ်ႈၽွႆးမိူင်းထႆး လႄႈႁဝ်းၶႃႈလႆႈၵတ်းယဵၼ် သိူဝ်းသႃႇ လႆႈၵိၼ် လႆႈလူႇ လႆႈယူႇ လႆႈသဝ်း လႆႈႁႃၵိၼ် လဵင်ႉတွင်ႉသၢႆၸႂ် ၵွပ်ႈပိူဝ်ႈၵျေးၸူးယႂ်ႇၼႃႇ မီးမိူင်းထႆး ၵတ်ႉၵႃႈမီးမိူင်းထႆး ပဵၼ်တီႈႁဝ်းၶႃႈလႆႈ မႃးပိုင်ႈဢိင် ၵိူဝ်းလီ။ မိူင်းတႆးႁဝ်းၶႃႈၼၼ်ႉ လီယူႇ လီၵျေႃႇ လီပျေႃႇ လီသိူဝ်း လီယူႇလီသဝ်းတႄႉတႄႉ ၵူၺ်းၵႃႈ ၵွပ်ႈပိူဝ်ႈဝႃႈ မိူင်းႁဝ်းၶႃႈၼႆႉ သိုၵ်းမၢၼ်ႈၼၼ်ႉႁဵတ်းဢမ်ႇလီ ႁဝ်းၶႃႈပဵၼ်ပေႃႈမႄႈၵူၼ်းမိူင်း လႆႈၵူဝ်လႆႈႁႄ ၶိင်ႇႁဵတ်းၵၢၼ်ၵေႃႈလႆႈၵူဝ် ၶိင်ႇၵႂႃႇတၢင်းၵေႃႈလႆႈၵူဝ် ၶိင်ႇလႂ်ၵေႃႈလႆႈၵူဝ် မၢၼ်ႈၼႆလႄႈ ၸင်ႇလႆႈပၢႆႈမႃးမိူင်းထႆး။ ႁဝ်းမႃးယူႇမိူင်းထႆးၼႆႉၵေႃႈ ပေႃးမႃးႁိုင်ယဝ်ႉၼႆၵေႃႈ ဝၼ်းၼင်ႇ မိုတ်ႈၵႂႃႇ။ ၵူၺ်းၵႃႈ မိူင်းႁဝ်းၼၼ်ႉ ဢမ်ႇလိုမ်းၼႃႇ၊ မိူဝ်ႈလႂ်ၵေႃႈဢမ်ႇလိုမ်းၶႃႈ၊ မိူဝ်ႈလႂ်ဝၼ်းလႂ်ၵေႃႈဢမ်ႇလိုမ်း၊ ဝၢၼ်ႈၵိူတ်ႇမိူင်းၼွၼ်းၼႆႉ ဢမ်ႇလိုမ်းၶႃႈ။ သူးတွင်း ပိုင်ႈၵုင်ႇၽြႃးပဵၼ်ၸဝ်ႈ မိူဝ်ႈၼႆႉဝၼ်းထီႉ 1 ၶႃႈၼေႃႈ၊ ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၶူးဝႃးဢႃႇၸၢၼ်ႇ ၵူႈၸဝ်ႈၵူႈပႃး ပိုင်ႈၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ ပိုင်ႈၵုင်ႇၸဝ်ႈၶုၼ်ၽီၼၢင်းၽီ ၵူႈၸဝ်ႈၵူႈၸဝ်ႈ ပိုင်ႈၵုင်ႇၸဝ်ႈလီၽီမျၢတ်ႈတင်းသဵင်ႈ ပိုင်ႈၵုင်ႇၸဝ်ႈပႂ်ႉသီႇၼႃႈမိူင်း ပိုင်ႈၵုင်ႇၸဝ်ႈၶုၼ်သၢင်ၶုၼ်သိၵျႃး ပိုင်ႈၵုင်ႇၸဝ်ႈဢၼ်မီးၽုင်းတၶူဝ်းယႂ်ႇတင်းလၢႆ ဢၼ်ၵၢမ်ႇယႂ်ႇမုၼ်ယႂ်ႇတင်းသဵင်ႈ ၶႅၼ်းတေႃႈၸွႆႈတႆးႁဝ်းၶႃႈသေၵမ်းၶႃႈ။ ၸွႆႈႁႂ်ႈမိူင်းတႆးႁဝ်းၶႃႈ ၵတ်းယဵၼ် ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးသေၵမ်းၶႃႈ။ ပေႃးဝႃႈမိူင်းတႆးႁဝ်းၶႃႈ ၵတ်းယဵၼ် ၶိုၼ်ႈယႂ်ႇမႂ်ႇသုင် မိူၼ်မိူင်းထႆး ႁဝ်းၵေႃႈတေၶိုၼ်းမိူဝ်းယူႇမိူင်းတႆးႁဝ်း ႁဝ်းၶႃႈတေမိူဝ်းယူႇၶိုၼ်းမိူင်းတႆးႁဝ်း မိူဝ်းႁဵတ်းသူၼ်ၵိၼ် ႁဵတ်းၼႃးၵိၼ်ၶႃႈ။ မၼ်းလီၵျေႃႇၼႃႇ မိူင်းႁဝ်းၶႃႈၼႆႉ လီၵျေႃႇၼႃႇ။ ႁဝ်းၶႃႈမႃးယူႇမိူင်းပိူၼ်ႈၼႆႉ ၶဝ်ႈၵေႃႈသိုဝ်ႉၵိၼ် လိၼ်ၵေႃႈသိုဝ်ႉယူႇ၊ ၼမ်ႉၵေႃႈသိုဝ်ႉၵိၼ် လိၼ်ၵေႃႈသိုဝ်ႉယူႇ၊ သိုဝ်ႉၵူႈမဵဝ်းၶႃႈ။ ႁဝ်းၶႃႈဢမ်ႇမီးသူၼ် သူၼ်ၵေႃႈဢမ်ႇမီး ၼႃးၵေႃႈဢမ်ႇမီး၊ မႃးယူႇၵေႃႈ ႁိူၼ်းၵေႃႈလႆႈၶၢတ်ႈပိူၼ်ႈယူႇ၊ ထိုင်လိူၼ်ၵေႃႈလူဝ်ႇၸၢႆႇၵႃႈႁိူၼ်း သိုဝ်ႉယူႇလိူၼ်လႂ်လိူၼ်ၼၼ်ႉ။ တီႈသူၼ်ၵေႃႈဢမ်ႇမီး တီႈၼႃးၵေႃႈဢမ်ႇမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸႂ်ထိုင်မိူင်းႁဝ်းၶႃႈတႄႉတႄႉၶႃႈ။ ယွၼ်းသူးႁႂ်ႈ မိူင်းတႆးႁဝ်းၶႃႈ ၸဵဝ်းလႆႈၵတ်းယဵၼ် ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးသေၵမ်းၶႃႈ။ ယွၼ်းပိုင်ႈပႃႇရမီႇ မိူင်းထႆး ၸဝ်ႈထွတ်ႈၸဝ်ႈမျၢတ်ႈမိူင်းထႆး ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၶုၼ်ၽီၶုၼ်သၢင် ၸဝ်ႈထွတ်ႈၸဝ်ႈမျၢတ်ႈမိူင်းထႆး ၸဝ်ႈၶုၼ်ၵႃလူၼ်ႇ မိူင်းထႆး ၸွႆႈလိူဝ်မိူင်းတႆးႁဝ်းၶႃႈသေၵမ်းၶႃႈ။ မဵတ်ႉတႃႇပႃႇရမီႇ မဵတ်ႉတႃႇၵရုၼႃႇ ယႂ်ႇယႂ်ႇၼမ်ၼမ် ဝႆႉၸႂ်မဵတ်ႉတႃႇပႃႇရမီႇ ဝႆႉၸႂ်မဵတ်ႉတႃႇၵရုၼႃႇ ၸွႆႈပၼ်မိူင်းတႆးႁဝ်းၶႃႈ ႁႂ်ႈမိူင်းတႆးႁဝ်း ၸဵဝ်းၵတ်းယဵၼ် ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးသေၵမ်းၶႃႈ။ မိူဝ်ႈၼႆႉ ဝၼ်းထီႉ 1 7 လိူၼ် 2019 ၶႃႈႁဝ်း သြႃႇၶူးမိူင်းလီ ၸူဝ်ႈၶၢဝ်းၵဵင်းမႆႇ လႆႈယွၼ်းသူးၸိူင်ႉၼႆၶႃႈ။ ယဝ်ႉၵေႃႈ ၶႃႈႁဝ်းမီးပုၼ်ႈၽွၼ်း မႃးတူၺ်းပၼ် တူဝ်ၼပ်ႉ ပေႃႈမႄႈပီႈၼွင်ႉၶဝ် ပုၼ်ႈတႃႇတေၸႂ်ႉ ၼႂ်းမၢႆၸၢၵ်ႈလၢတ်ႈ ပုၼ်ႈတႃႇတေၸႂ်ႉ ၼႂ်းၸၢၵ်ႈလၢတ်ႈႁဝ်းၶႃႈၼၼ်ႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃႈမႄႈပီႈၼွင်ႉၶဝ် ၸႂ်ႉၸၢၵ်ႈလၢတ်ႈ ၵူႈၵေႃႉ ၵူႈၵေႃႉ။ ပေႃးဝႃႈ ၼႂ်းလုမ်ႈၾႃႉၼႆႉ ၼႂ်းမိူင်းလေႃးၵၶူင်းၵၢင်ၼႆႉ ၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းပႆႇပေႃႇ ၵူၼ်းႁဝ်းၵေႃႈ သမ်ႉပေႃးမီးလွင်ႈတၢင်းယုမ်ႇယမ်သြႃႇ တၢင်းယုမ်ႇယမ်သြႃႇ သြႃႇၼႆႉ သမ်ႉပေႃးမီးမႃးဢွၼ်တၢင်းၽြႃးပဵၼ်ၸဝ်ႈႁဝ်းၶႃႈ။ မိူဝ်ႈၽြႃးပဵၼ်ၸဝ်ႈႁဝ်းၵိူတ်ႇၼၼ်ႉ ၶုၼ်ႁေႃၶမ်း ပေႃႈၽြႃးပဵၼ်ၸဝ်ႈၼႆႉ ပဵၼ်ၶုၼ်ႁေႃၶမ်း ၶုၼ်ႁေႃၶမ်း လႆႈၵႂႃႇၽိတ်ႈမွၵ်ႇဢဝ် သြႃႇ မႃးတူၺ်းပၼ် ၽၢင်ႁၢင်ႈလုၵ်ႈၸၢႆးႁဝ်း ဢၼ်ၵိူတ်ႇမႃးမႂ်ႇၼႆႉ ပေႃးယႂ်ႇမႃး တေပဵၼ်ၵူၼ်းၸိူင်ႉႁိုဝ်ၼႆ မၼ်းၸဝ်ႈၶႂ်ႈႁူႉ ၸင်ႇၵႂႃႇႁွင်ႉသြႃႇမႃးတူၺ်း ၸင်ႇၵႂႃႇႁွင်ႉသြႃႇမႃးတူၺ်းပၼ် သြႃႇမႃးတူၺ်း သြႃႇတင်းလၢႆ ၸင်ႇတၢင်ႇလဝ်ႈလၢတ်ႈ မုၼ်ယႂ်ႇၶုၼ်ႁေႃၶမ်းဝႃႈ လုၵ်ႈၸၢႆးၸဝ်ႈႁဝ်းၼႆႉ ပဵၼ်ၵူၼ်းမီးၵၢမ်ႇယႂ်ႇမုၼ်သုင်တႄႉတႄႉၶႃႈဢေႃႈ။ သင်ဝႃႈပဵၼ်ၶုၼ်ၵေႃႈ ပဵၼ်ၶုၼ်ႁေႃၶမ်း ဢၼ်မီးၽုင်းတၶူဝ်းယႂ်ႇ မီးပႃႇရမီႇယႂ်ႇ ၽႂ်ဢမ်ႇပေႉလႆႈၶႃႈ။ ၵူၺ်းၵႃႈ သင်ဝႃႈဢမ်ႇပဵၼ်ၶုၼ်ႁေႃၶမ်းၵေႃႈ တေပဵၼ်ၽြႃးပဵၼ်ၸဝ်ႈၶႃႈဢေႃႈ။ ပေႃးဝႃႈၽြႃးပဵၼ်ၸဝ်ႈၼႆၵေႃႈ ၵႃႈပဵၼ်ဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်းတင်းသဵင်ႈ တေပိုင်ႈႁူမ်ႈၵိူဝ်းလီ ႁူမ်ႈၽူၺ်းမုၼ်ငဝ်း ၸဝ်ႈႁဝ်းတင်းသဵင်ႈၶႃႈဢေႃႈ။ ၵၢမ်ႇယႂ်ႇမုၼ်ယႂ်ႇတႄႉတႄႉၶႃႈ။ မိူဝ်ႈသြႃႇတၢင်ႇလဝ်ႈလၢတ်ႈ ၶုၼ်ႁေႃၶမ်းသွင်ၶေႃႈ ၸိူင်ႉၼင်ႇၼၼ် သြႃႇၶဝ်ၵေႃႈ ယွၼ်းဢၶႂၢင်ႉပွၵ်ႈမိူဝ်းၵႂႃႇႁိူၼ်းၽႂ်ႁိူၼ်းမၼ်း။ ၵူၺ်းၵႃႈ မီးသြႃႇၵေႃႉထီႉပႅတ်ႇ ပဵၼ်ၵေႃႉလႆႈလၢတ်ႈၵႂၢမ်းၵမ်းလိုၼ်း ယုၵ်ႉမိုဝ်းၼိဝ်ႉလဵဝ်သေလၢတ်ႈဝႃႈ ၶႃႈႁဝ်းႁၼ်ထိုင်ဝႃႈ လုၵ်ႈၸၢႆးၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်းၼႆႉ တၵ်းပဵၼ်ၽြႃးဢမၢၼ်ႇတီႈၶႃႈဢေႃႈ ဝႃႈၸိူင်ႉၼႆသေလႄႈ မိူဝ်းၵႂႃႇ။ ဝၢႆးသေၼၼ်ႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း ဢမ်ႇၶႂ်ႈပၼ်လုၵ်ႈၸၢႆးလႆႈပဵၼ်ၽြႃး၊ ၶႂ်ႈႁႂ်ႈလုၵ်ႈၸၢႆးလႆႈပဵၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း သိုပ်ႇၸိူဝ်ႉငိူၼ်ႈၸဝ်ႈၶိူဝ်းၶုၼ်ၶၢႆႇသႅင်ၽၼ်းၶမ်း ႁႂ်ႈပဵၼ်ႁေႃၶမ်း မိူၼ်ၼင်ႇပေႃႈမၼ်းၸဝ်ႈ။ မိူဝ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း လႆႈႁူႉၸိူင်ႉၼၼ်ၵေႃႈ ဢမ်ႇပၼ်လုၵ်ႈၸၢႆး ၵႂႃႇလႄႇဝၢၼ်ႈတႂ်ႈမိူင်းၼိူဝ်၊ ႁဵတ်းသူၼ်ဢူးယဵၼ်ႇၵႂၢင်ႈၵႂၢင်ႈ ႁဵတ်းႁူဝ်ႉဢုတ်ႇသုင်သုင်။ ၼႂ်းဝၢင်းႁေႃၼၼ်ႉ မီးၵူႈမဵဝ်း၊ ၵႃႈပဵၼ်လွင်ႈၵိၼ်တၢင်းယမ်ႉ၊ ၵႃႈပဵၼ်ပိင်ႇၺႃႇလွင်ႈႁဵၼ်းႁူႉ ၵူႈသမ်ႇသႅၼ်းပိူင်၊ ၵႃႈပဵၼ်လွင်ႈၵျေႃႇတၢင်းမူၼ်ႈ ၶိူင်ႈတွႆႇ ၶိူင်ႈတဵၼ်ႈ ၶိူင်ႈတၢင်းမူၼ်ႈသိူဝ်းၵူႈမဵဝ်းၼၼ်ႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း လႆႈႁၢင်ႈႁႅၼ်းဝႆႉၼႂ်းဝၢင်းႁေႃ တဵမ်တဵမ်ထူၼ်ႈထူၼ်ႈယူႇယဝ်ႉ။ ၵူၺ်းၵႃႈ ပေႃးထိုင်ဢသၢၵ်ႈၸဝ်ႈႁဝ်း 29 ၸဝ်ႈႁဝ်းၵေႃႈ ယွၼ်းဢွၵ်ႇၵႂႃႇလႄႇဝၢၼ်ႈလႄႇမိူင်း လႆႈၵႂႃႇႁၼ်ၼိမိၵ်ႈသီႇမဵဝ်း ၸင်ႇၵွႆႈၵႂႃႇပဵၼ်ၸဝ်ႈရႁၢၼ်း ၵျၢင်ႉတုၵ်ႉၶၸရိယႃႇ 6 ပီ ၸင်ႇၵွႆႈလႆႈမႃးပဵၼ်ၸဝ်ႈၽြႃးပဵၼ်ၸဝ်ႈႁဝ်းၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵၢၼ်သြႃႇၼႆႉ ၵေႃႉယုမ်ႇၼႆၵေႃႈ ယမ်ၼႃႇ၊ ပေႃးယုမ်ႇၵေႃႈယမ် ပေႃးဢမ်ႇယုမ်ႇၼႆၵေႃႈ ယႃႇပေသႄႉ ယႃႇပေၼႄး ယႃႇပေသႄႉ ယႃႇပေၼႄး။ ပေႃးသႄႉၼႄးၼႆ သူၸဝ်ႈၵေႃႈလႆႈဢပျတ်ႈမၼ်းၼႃႇ၊ သူၸဝ်ႈၵေႃႈလႆႈဢပျတ်ႈမၼ်း။ ဢပျတ်ႈမၼ်းမိူၼ်ႁိုဝ်ၼႆ မိူၼ်ၵဵပ်းမၢၵ်ႇႁိၼ် သႂ်ႇႁၢပ်ႇ လႆႈႁၢပ်ႇဝႆႉတႃႇသေႇၶႃႈ။ မီးၵူၼ်းၵေႃႉၼိုင်ႈ ၵူၼ်းၸၢႆး မၼ်းဝႃႈ မႄႈမၼ်းၼႆႉ ဢမ်ႇႁၵ်ႉမၼ်း၊ မၼ်းၵိူတ်ႇမႃးမိူင်းၵူၼ်းႁေ မႄႈမၼ်းလႆႈၽၢတ်ႇမၼ်းၸၢႆးၵႂႃႇ၊ ဢမ်ႇမႃးတူၺ်း ဢမ်ႇမႃးလွမ် ဢမ်ႇမႃးလဵင်ႉလူလုမ်းလႃး ဢမ်ႇမႃးသင်ႇသွၼ်မၼ်းသေမဵဝ်း။ ၵဝ်ၶႃႈလႆႈယႂ်ႇမႃးၸွမ်း ပေႃႈထဝ်ႈမႄႈထဝ်ႈသေ လႆႈပဵၼ်ၵူၼ်းမႃးၵူၺ်း။ ၵဝ်ၶႃႈဢမ်ႇႁၵ်ႉမႄႈႁဝ်း မၼ်းလၢတ်ႈၸိူင်ႉၼႆ။ မၼ်းၸၢႆးၵႂႃႇလၢတ်ႈတီႈၶူးသွၼ်၊ ၶူးသွၼ်လူင်ၶဝ်ၸင်ႇဝႃႈ ပေႃးလၢတ်ႈၸိူင်ႉၼႆတႄႉ ၽိတ်းဢေႃႈ၊ ပေႃးလၢတ်ႈၸိူင်ႉၼႆတႄႉ ၽိတ်းဢေႃႈ။ ပေႃးသူၶႂ်ႈႁူႉဝႃႈ သူတေၽိတ်းမွၵ်ႈၵႃႈႁိုဝ်ၼႆ သူတေလႆႈႁူႉတီႈပွင်ႇမၼ်း ႁဵတ်းၸွမ်းႁဝ်းလၢတ်ႈလႄႈၼႆ။ မၼ်းၵေႃႈယုမ်ႇယမ်ၵႂၢမ်းသြႃႇၶဝ်။ ယုမ်ႇယမ်ၸွမ်းၵႂၢမ်းသြႃႇမၼ်းလၢတ်ႈ။ သြႃႇမၼ်းဝႃႈ ပေႃးဝႃႈၼပ်ႉထိုဝ်ႁဝ်းပဵၼ်သြႃႇသူယူႇၵေႃႈ ႁဵတ်းၸွမ်းၵႂၢမ်းႁဝ်းလၢတ်ႈၵူႈၵမ်းလႄႈ။ မၼ်းၸၢႆးၵေႃႈဝႃႈ ၶႃႈတေႁဵတ်းၸွမ်းၵႂၢမ်းသြႃႇၶႃႈ လၢတ်ႈၵူႈၵမ်း။ သြႃႇမၼ်းၵေႃႈဝႃႈ ဢိူဝ်ႈ လူဝ်ႇလႆႈၸိူင်ႉၼၼ်ၵႂႃႇ၊ သြႃႇတပႄးၵၼ် ႁၵ်ႉၵၼ် လူဝ်ႇလႆႈႁဵတ်းၸွမ်းၵႂၢမ်းသင်ႇသွၼ် ၵူႈၶေႃႈၵူႈၵမ်း ဢိူဝ်ႈ ဝႃႈၸိူင်ႉၼႆ။ ဢေႃႈၶႃႈ ၶႃႈတေႁဵတ်းၸွမ်းၵႂၢမ်းသြႃႇႁဝ်းသင်ႇသွၼ် ၵူႈၶေႃႈၵူႈၵမ်းၶႃႈ လၢတ်ႈဝႃႈၸိူင်ႉၼၼ်သေၵေႃႈ ႁၢၵ်ႇၵေႃႈဝႃႈ ဢိူဝ်ႈ လီယဝ်ႉ။ ၵူၼ်းၸၢႆး သူပ်းလႆႈဝႃႈ ၽႃႉလႆႈမၵ်း မၢၵ်ႇႁိၼ်ႁၵ်း ၵပ်းဢမ်ႇလႆႈ။ ပေႃးလႆႈလၢတ်ႈယဝ်ႉ ပိူၼ်ႈႁွင်ႉဝႃႈ သဵတ်ႈၸႃႇဝႃႇၸႃႇ၊ သဵတ်ႈၸႃႇဝႃႇၸႃႇ။ ဝႃႇၸႃႇ ဢၼ်ဝႃႈၼၼ်ႉပဵၼ်ၵႂၢမ်း၊ သဵတ်ႈၸႃႇ ဢၼ်ဝႃႈၼၼ်ႉၵတိ။ သဵတ်ႈၸႃႇဝႃႇၸႃႇ ပေႃးလၢတ်ႈယဝ်ႉ တေဢမ်ႇလႆႈၶိုၼ်ၼႃႇ။ မၼ်းၸၢႆးဝႃႈ ဢမ်ႇၶိုၼ်ၶႃႈ၊ ပဵၼ်ႁိုဝ်ၵေႃႈ ၶႃႈဢမ်ႇၶိုၼ်၊ ၶႃႈတေႁဵတ်းၸွမ်းသြႃႇႁဝ်း ၵူႈၶေႃႈၵူႈၵမ်းၶႃႈ။ ၵမ်းၼႆႉ ဢိူဝ်ႈ ပေႃးၼၼ်ၵေႃႈလီယဝ်ႉ တူၵ်းလူင်း။ မိူဝ်ႈၸၢႆးႁပ်ႉပၢၵ်ႇသြႃႇ တေႁဵတ်းၸွမ်းၵႂၢမ်းသွၼ်သြႃႇ၊ သြႃႇၵေႃႈတေလၢတ်ႈၼႄဝႃႈ မႄႈသူၼႆႉ ႁဵတ်းသင်လႄႈဝႃႈ ဢမ်ႇႁၵ်ႉသူလႃႇ။ မႄႈသူ ဢုမ်ႈဝႆႉၼႂ်းတွင်ႉမၼ်း 9 လိူၼ် 10 လိူၼ် ၸင်ႇၵွႆႈၵိူတ်ႇပဵၼ်ၵူၼ်းမႃး။ ပေႃးဢမ်ႇမီးမႄႈသူ ဢုမ်ႈဝႆႉၼႂ်းတွင်ႉ 9 လိူၼ် 10 လိူၼ် သူၵေႃႈဢမ်ႇပဵၼ်ၵူၼ်းမႃးလႆႈ။ သူလႆႈဢဝ်လုပ်ႇၶီႈၶၢင်ႈမႄႈသူ ႁဵတ်းၵွၼ်ႁိူၼ်းမႃး ယူႇသဝ်းၼႂ်းတွင်ႉမႄႈသူ 9 လိူၼ် 10 လိူၼ်သေ ၸင်ႇၵွႆႈပဵၼ်ၵူၼ်းမႃး။ သူလၢတ်ႈဝႃႈ မႄႈသူဢမ်ႇႁၵ်ႉသူၼႆ သူၽိတ်းဢေႃႈ။ သြႃႇမၼ်းၶႃႈ သြႃႇႁဝ်းၶႃႈ ၶႃႈၽိတ်းၸိူင်ႉႁိုဝ်ၶႃႈ။ မႄႈၶႃႈၼႆႉ ၵိူတ်ႇၶႃႈသေ ဢမ်ႇလဵင်ႉၶႃႈ ပၢႆႈၵႂႃႇႁဵတ်းၵၢၼ်တၢင်ႇတီႈ၊ ၶႃႈလႆႈယႂ်ႇၸွမ်းပေႃႈထဝ်ႈမႄႈထဝ်ႈၵူၺ်း၊ ၶႃႈလၢတ်ႈၽိတ်းၸိူင်ႉႁိုဝ်။ သြႃႇမၼ်းၵေႃႈ ဢမ်ႇတွပ်ႇ ဢမ်ႇထဵင်သင်သေ လၢတ်ႈဝႃႈ တင်ႈတႄႇမိူဝ်ႈၼႆႉ မႃးႁိူၼ်းသြႃႇၵူႈဝၼ်း ၶၢဝ်းတၢင်း 9 လိူၼ် ထိုင် 10 လိူၼ် ႁႂ်ႈမႃးၵူႈဝၼ်း။ မၼ်းၵေႃႈဝႃႈ ဢေႃႈ ၶႃႈတေမႃးၵူႈဝၼ်းၶႃႈ။ ပေႃးမိူဝ်ႈၼႆႉ သြႃႇမၼ်း ဢဝ်မၢၵ်ႇႁိၼ်ၼိုင်ႈလုၵ်ႈ မတ်ႉသႂ်ႇတီႈတွင်ႉမၼ်း။ မၼ်းဝႃႈ ပေႃးပႆႇလႆႈ 9 လိူၼ် ထိုင် 10 လိူၼ် ယႃႇပေၵီႈဢွၵ်ႇလႃးလႃး၊ တေလႆႈမတ်ႉဝႆႉ 24 ၸူဝ်ႈမူင်း။ မၼ်းၸၢႆးၵေႃႈဝႃႈ ဢေႃႈ ဢမ်ႇပဵၼ်သင်ၶႃႈ၊ မတ်ႉဝႆႉၵေႃႈမတ်ႉဝႆႉ။ ပေႃးမႃးမိူဝ်ႈၽုၵ်ႈ သြႃႇသမ်ႉ တွတ်ႇသႂ်ႇထႅင်ႈမၢၵ်ႇႁိၼ်သွင်လုၵ်ႈ၊ ပေႃးမိူဝ်ႈႁိုဝ်း သမ်ႉတွတ်ႇသႂ်ႇထႅင်ႈသၢမ်လုၵ်ႈ၊ ပေႃးမႃးထႅင်ႈဝၼ်း သမ်ႉတွတ်ႇသႂ်ႇထႅင်ႈသီႇလုၵ်ႈ၊ တွတ်ႇသႂ်ႇၵူႈဝၼ်း ၵူႈဝၼ်းဢႃႈ။ ပေႃးထိုင် 9 လိူၼ်ၼႆႉ ထူင်မၢၵ်ႇႁိၼ်မၼ်းယႂ်ႇၼႃႇ၊ မၼ်းပႃးဝႆႉၼၵ်းၼႃႇ၊ မၼ်းၶၢၼ်ၸႂ်ၼႃႇ၊ မၼ်းၸင်ႇမႃးလၢတ်ႈဝႃႈ သြႃႇၶႃႈ၊ ၶႃႈပႃးထူင်မၢၵ်ႇႁိၼ်ၼႆႉ 9 လိူၼ်ၼႆႉ မၼ်းၼၵ်းၼႃႇၶႃႈ သြႃႇႁဝ်း။ ၶႃႈၵေႃႈ ပူၼ်ႉမႃးလၢႆလိူၼ်ၼႆႉၵေႃႈ ၶႃႈၼၵ်းၼႃႇ၊ ၶႃႈၶၢၼ်ၸႂ်ၼႃႇ၊ ၶႃႈယွၼ်းတွင်းပၢၼ်ႇသြႃႇ ၶႃႈဢမ်ႇပဵၼ်လႆႈၶႃႈ။ မႃးလၢတ်ႈၸိူင်ႉၼၼ်။ ၵမ်းၼႆႉ သြႃႇမၼ်းၵေႃႈဝႃႈ ဢိူဝ်ႈ မႄႈသူၼႆႉ ပႃးတွင်ႉ9 လိူၼ် 10 လိူၼ် တေႃႇထိုင်ပေႃးၵိူတ်ႇ မႄႈသူၵေႃႈဢမ်ႇလႆႈဝၢင်း မိူဝ်ႈလပ်း မိူဝ်ႈၼွၼ်း မိူဝ်ႈၵႂႃႇ မိူဝ်ႈပႆ ၵူႈမဵဝ်း ၵူႈၶိင်ႇ မႄႈသူလႆႈႁပ်ႉပုၼ်ႈၽွၼ်း ဢုမ်ႈဝႆႉသူ 9 လိူၼ် 10 လိူၼ် ၸွင်ႇသူႁူႉၼႄႇဝႃႈ ၵျေးၸူးယႂ်ႇၼႃႇ တီႈၵုင်ႇမႄႈၼၼ်ႉ။ ဢေႃႈ ၵမ်းၼၼ်ႉ ၶႃႈႁူႉယဝ်ႉၶႃႈ၊ ၵမ်းၼႆႉ ၶႃႈႁူႉဢႃႈ၊ မႄႈၶႃႈၼႆႉ ႁၵ်ႉၶႃႈ၊ ပေႃးဢမ်ႇမီးမႄႈ ၶႃႈၵေႃႈ ပဵၼ်ၵူၼ်းမႃးလႆႈ ဝႃႈၸိူင်ႉၼႆ။ မၼ်းၸၢႆးၸင်ႇ ထွမ်ႇၵႂၢမ်းသြႃႇသေဝႃႈၶႃႈတေယွၼ်းၵၼ်ႇတေႃးသြႃႇၶႃႈ၊ ၶႃႈတေယွၼ်းၵၼ်ႇတေႃးမႄႈၶႃႈ။ မႄႈၶႃႈမီးတီႈလႂ် ၶႃႈၵေႃႈတေ ပိုင်ႈဢိင်ၵိူဝ်းလီၵႃႇရဝတႃႇသေႇ ၼပ်ႉယမ်တႃႇသေႇ။ ၶႃႈတေၵႂႃႇဝႆႈၵၼ်ႇတေႃးမႄႈႁဝ်း လႄႈ ႁဵတ်းၵၢၼ်လဵင်ႉမႄႈႁဝ်း တေႃႇၸူဝ်ႈတေႃႇပၢၼ် တေႃႇထိုင်မႄႈၶႃႈ လပ်းလွႆငိုၼ်းလွႆၶမ်းၶႃႈ။ၶႃႈတေႁဵတ်းၵၢၼ်လဵင်ႉမႄႈႁဝ်းၶႃႈ၊ ၶႃႈတေဢမ်ႇၽၢတ်ႇဢမ်ႇယၢၼ်မႄႈႁဝ်း၊ ၶႃႈတေယူႇၸွမ်းမႄႈႁဝ်းတႃႇသေႇ၊ ၶႃႈတေထွမ်ႇၵႂၢမ်းမႄႈႁဝ်းတႃႇသေႇၶႃႈ။ သြႃႇႁဝ်း ၶႅၼ်းတေႃႈပူတ်းမၢၵ်ႇႁိၼ် ထူင်မၢၵ်ႇႁိၼ် ပူတ်းဢွၵ်ႇပၼ်ၶႃႈသေၵမ်းၶႃႈ ဝႃႈၸိူင်ႉၼၼ်။ ၵူၼ်းၵူႈပွၵ်ႈၼႆႉၵေႃႈ ပိူဝ်ႈဝႃႈပဵၼ် သြႃႇတပႄးၵၼ်ၵေႃႈ ပိူၼ်ႈမီးၵတိသဵတ်ႈၸႃႇပေႃးဝႃႈ သြႃႇဢမ်ႇၵီႈ ၶဝ်ၵေႃႈတိုၼ်းႁတ်းၵီႈ၊ ပေႃးဝႃႈ သြႃႇဢမ်ႇယႃႉ ၶဝ်ၵေႃႈတိုၼ်းႁတ်းယႃႉ။ ၵႂၢမ်းသင်ႇသြႃႇၼၼ်ႉ ၶဝ်ၼပ်ႉယမ်တႄႉတႄႉဝႃႈဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၶႃႈၼႆႉ မႄႈဢမ်ႇႁၵ်ႉ ပေႃႈဢမ်ႇႁၵ်ႉ ဢၼ်ဝႃႈၼၼ်ႉ ပေႃးၽႂ်ဝႃႈၵေႃႈ မၼ်းတေလႆႈဝူတ်ႈမၼ်း မိူၼ်ၼင်ႇဢပုမ်ႇၼႆႉဢႃႈ။ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႂ်ႈယုမ်ႇၵေႃႈယုမ်ႇ ႁဝ်းဢမ်ႇၶႂ်ႈယုမ်ႇၵေႃႈယဝ်ႉ ယႃႇပေဝႃႈလႃးလႃး ၼႃႇ၊ ယႃႇပေလူထုၵ်ႇပိူၼ်ႈ ယႃႇပေထၢင်ႇလဵၵ်ႉပိူၼ်ႈ ယႃႇပေလႃႈလီႈဝႃႈႁင်းပိူၼ်ႈ။ၵူၼ်းဢမ်ႇယိၼ်းၵေႃႈ ၽီယိၼ်းယူႇ၊ ၵူၼ်းဢမ်ႇႁူႉၵေႃႈ ၽီႁူႉယူႇ၊ ၵူၼ်းဢမ်ႇႁၼ်ၵေႃႈ ၽီႁၼ်ယူႇ။ ၽီႁူဝ်ဝႃႇႁူဝ်ၶႅၼ် ၽၢႆႇသၢႆႉမီးႁူၵ်းၵေႃႉ၊ ၽၢႆႇၶႂႃမီးႁူၵ်းၵေႃႉ၊ ၽၢႆႇသၢႆႉမီးႁူၵ်းၸဝ်ႈ၊ ၽၢႆႇၶႂႃမီးႁူၵ်းၸဝ်ႈ။ ၽီပႂ်ႉတူဝ် ၽီပႂ်ႉၶိင်း မီး12 ၸဝ်ႈ။ႁဝ်းႁဵတ်းသင် ၶဝ်ႁူႉၵူႈမဵဝ်း၊ ႁဝ်းႁဵတ်းသင် ၶဝ်ႁၼ်ၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၼႆႉ ယႃႇပေလႃႈလီႈဝႃႈ၊ ယႃႇပေလႃႈလီႈၼႄး၊ ယႃႇပေလႃႈလီႈပွင်ႉ။ ပေႃးပွင်ႉၵေႃႈ ဝူတ်ႈမၼ်း တိုၼ်းလႆႈႁပ်ႉ ဢမၢၼ်ႇဢမ်ႇႁၢင်ႉ။ ၼႆႉပဵၼ်ဢပုမ်ႇမိူဝ်ႈၼႆႉၵေႃႈ ၵွပ်ႈပိူဝ်ႈပဵၼ်ဝၼ်းထီႉ 1 7 လိူၼ် 2019 ပဵၼ်ဝၼ်းလီ ၶႃႈတေမႃးၶိုၼ်း တေႃႉတႆႇၶႆႈၼႄ လွင်ႈ တူဝ်ၼပ်ႉ တွၼ်ႈတႃႇၸႂ်ႉၼႂ်းၸၢၵ်ႈလၢတ်ႈႁႂ်ႈမီးၽွၼ်းလီၼမ်ၼမ် ႁႂ်ႈလႆႈႁပ်ႉၽွၼ်းလီၼမ်ၼမ်။ ပေႃးႁဝ်းၸႂ်ႉတူဝ်ၼပ်ႉလီ ၵေႃႈလႆႈႁပ်ႉၽွၼ်းလီ၊ ပေႃးႁဝ်းၸႂ်ႉတူဝ်ၼပ်ႉဢမ်ႇလီ ၵေႃႈလႆႈႁပ်ႉၽွၼ်းၸႃႉ ၽွၼ်းႁၢႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢွၼ်ၵၼ်ၸႂ်ႉတူဝ်ၼပ်ႉဢၼ်လီၼႃႇ။ ဢၼ်တီႈဢမ်ႇလီ ၸိူဝ်းဢၼ်ဢမ်ႇလီ ၸိူဝ်းၼၼ်ႉ မီးယူႇႁူၵ်းၵူႈၼႃႇ။ ၼႂ်းႁူၵ်းၵူႈၼႆႉၵေႃႈ ဝႄႈႁႂ်ႈလႆႈ ယႃႇႁႂ်ႈပႃး ၼႂ်းမၢႆၸၢၵ်ႈလၢတ်ႈႁဝ်း။ ယူႇတၢင်းၼႃႈၵေႃႈဢမ်ႇလႆႈ၊ ယူႇတၢင်းလင်ၵေႃႈဢမ်ႇလႆႈ၊ ယူႇၼႂ်းၵၢင်ၵေႃႈဢမ်ႇလႆႈ၊ ယူႇတီႈလႂ်ၵေႃႈဢမ်ႇလႆႈ၊ ဢမ်ႇလႆႈသေတီႈၶႃႈ။ ပေႃးဝႃႈမီးႁူၵ်းၵူႈၼႆႉ ယႃႇပေၸႂ်ႉလႃးလႃးၶႃႈၼေႃႈ။ ႁဝ်းၶႃႈမႃးတူၺ်းၶႃႈ၊ ႁဝ်းၶႃႈမႃးတူၺ်း ၼႂ်းမၢႆၸၢၵ်ႈလၢတ်ႈ ဢၼ်ႁဝ်းၶႃႈသိုဝ်ႉၸႂ်ႉၼၼ်ႉ ပေႃးမီးတူဝ်ၼိုင်ႈ တူဝ်သွင် ၸပ်းၵၼ်၊ ပေႃးမီးတူဝ်သွင် တူဝ်ၼိုင်ႈ ၸပ်းၵၼ် ဢၼ်ၼႆႉ ပိူၼ်ႈဝႃႈ တၢင်းႁၵ်ႉဢမ်ႇလီ၊ ၽႂ်ၵေႃႈဢမ်ႇႁၵ်ႉ ပိူၼ်ႈၵေႃႈဢမ်ႇႁၵ်ႉ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ ၵူၼ်းယူႇၵႆၵေႃႈဢမ်ႇႁၵ်ႉ တႆးၵေႃႉၵေႃႈဢမ်ႇႁၵ်ႉ တပႄးတပၢၼ်းၵေႃႈဢမ်ႇႁၵ်ႉ လုၵ်ႈမေးၵေႃႈဢမ်ႇႁၵ်ႉ ပီႈၼွင်ႉၵေႃႈဢမ်ႇႁၵ်ႉ ၵူၼ်းယူႇႁိမ်းႁွမ်းႁဝ်းၵေႃႈဢမ်ႇႁၵ်ႉႁဝ်းၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ ၼႂ်းၵမ်ႇၽႃႇၼႆႉ ပိူၼ်ႈၵႂႃႇၸႂ်ႉၵၼ်တင်းဝၢၼ်ႈတင်းမိူင်း ၸႂ်ႉၵၼ်တင်းၵမ်ႇၽႃႇ။ ၵမ်းၼႆႉ ၵူၼ်းဢၼ်ပဵၼ်သလႃႇၼႆႉ ၶဝ်သမ်ႉထတ်းသၢင်တူၺ်း တႃႇၵူၼ်း 6000 ၵေႃႉ၊ ထတ်းသၢင်တူၺ်းတႃႇၵူၼ်း 6000 ၵေႃႉ လႄႈ လႆႈႁူႉဝႃႈ ၼႂ်းၵမ်ႇၽႃႇၼႆႉ ပေႃးၽႂ်ၸႂ်ႉတူဝ်ၼပ်ႉၸိူင်ႉၼႆၼႆႉ လႆႈႁပ်ႉၽွၼ်းလီၸိူင်ႉၼႆ၊ ပေႃးၽႂ်ၸႂ်ႉတူဝ်ၼပ်ႉၸိူင်ႉၼႆ လႆႈႁပ်ႉၽွၼ်းႁၢႆႉၸိူင်ႉၼႆ။ မီးတင်းၽွၼ်းလီ လႄႈ မီးတင်းၽွၼ်းႁၢႆႉ။ ၽွၼ်းႁၢႆႉ လႄႈ ၽွၼ်းလီ မီးၼင်ႇၵၼ်။ ပေႃးႁဝ်းလိူၵ်ႈၸႂ်ႉတူဝ်လီ ႁဝ်းၵေႃႈတေလႆႈႁပ်ႉၽွၼ်းလီ၊ ပေႃးႁဝ်းလိူၵ်ႈၸႂ်ႉတူဝ်ႁၢႆႉ ႁဝ်းၵေႃႈတေလႆႈႁပ်ႉၽွၼ်းႁၢႆႉ။ ၼႆႉတႄႉ လိူၵ်ႈဢဝ်ႁင်းၽႂ်ႁင်းမၼ်း၊ လိူၵ်ႈဢဝ်ႁင်းၽႂ်ႁင်းမၼ်း ၵူႈၵေႃႉၵူႈၸဝ်ႈၶႃႈ။ ပေႃးဝႃႈၼႂ်းမၢႆၸၢၵ်ႈလၢတ်ႈႁဝ်း မီး 1221 ၼႆႉ တၢင်းႁၵ်ႉဢမ်ႇလီၼႆၶႃႈၼေႃႈ။ ဢၼ်ၼႆႉပဵၼ်ၵူႈထီႉၼိုင်ႈ။ ၼႂ်းၵူႈထီႉသွင်ႁႃႉ 13 လႄႈ 31 ဢၼ်ၼႆႉသမ်ႉ ဢၼ်ၽွၼ်းႁၢႆႉမၼ်းတေပၼ် တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ။ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ဢမ်ႇမီးလၢပ်ႈၼႃႇ၊ လၢပ်ႈၵေႃႈဢမ်ႇမီး။ ယဝ်ႉၵေႃႈ ၸၢင်ႈၺႃး ၵႃးၽႃႇ လူတ်ႉၽႃႇ လူတ်ႉပိၼ်ႈ ၵႃးပိၼ်ႈ လူတ်ႉလူမ်ႉ ၵႃးလူမ်ႉ ၽေးၼမ်ၼႃႇ ၼႆၶႃႈဢေႃႈ။ ႁႂ်ႈဝႄႈသေၵမ်းၶႃႈ။ ၼႆႉပဵၼ်ၵူႈထီႉသွင်။ ၵမ်းၼႆႉသမ်ႉ ၵူႈထီႉသၢမ် ႁႂ်ႈသူၸဝ်ႈဝႄႈ ႁႂ်ႈဝႄႈလႆႈလႆႈၵေႃႈ 18 81 18 ဢမ်ႇၼၼ်ၵေႃႈ 81 ၼႆႉ လူဝ်ႇဝႄႈလႆႈလႆႈ ႁႂ်ႈဝႄႈၵၼ်။ ၵွပ်ႈပိူဝ်ႈဝႃႈ ဢၼ်ၼႆႉသမ်ႉ ဢပျတ်ႈမၼ်းတေပၼ် လပ်းသိင်ႇၽိတ်းၼႃႇ၊ လပ်းသိင်ႇၽိတ်း။ ၸၢတ်ႈပၢၼ်ႁဝ်းၼႆႉ တေလပ်းသိင်ႇ၊ ဢမ်ႇမီးသၢႆလႅင်း၊ ဢမ်ႇမီးတၢင်းၶိုၼ်ႈယႂ်ႇ၊ ဢမ်ႇမီးတွၼ်ႈတႃႇ ႁိူဝ်ႈႁိူင်းပိူင်းသႂ်လႆႈ။ ထႅင်ႈမဵဝ်းသွင်မဵဝ်းၵေႃႈ ယင်းၵႆႉၵႆႉၸၢင်ႈၺႃး ၵူၼ်းပႅတ်ႉ ၵူၼ်းလႅၼ် ၵူၼ်းၵဝ်း ၵူၼ်းယႃႉႁဝ်း တႄႉတႄႉၶႃႈ။ ၼႆႉၵေႃႈ ႁႂ်ႈဝႄႈသေၵမ်းၶႃႈၼေႃႈ၊ 18 လႄႈ 81။ ထႅင်ႈၵူႈၼိုင်ႈ ႁဝ်းၵေႃႈတူၺ်းထႅင်ႈ ၵႂႃႇတၢင်းၼႃႈထႅင်ႈ ၼႆႉၵေႃႈ ႁႂ်ႈဝႄႈတႄႉတႄႉၶႃႈ။ 67 76 67 ဢမ်ႇၼၼ်ၵေႃႈ 76 ဢၼ်ၼႆႉၵေႃႈ ႁႂ်ႈဝႄႈတႄႉတႄႉ ဝႄႈႁႂ်ႈလႆႈ။ ၵွပ်ႈပိူဝ်ႈဝႃႈ 6 ၼႆႉပဵၼ်ဝၼ်းသုၵ်း၊ 7 ၼႆႉပဵၼ်ဝၼ်းသဝ်။ ဝၼ်းသုၵ်း ဝၼ်းသဝ် ပေႃးၶဝ်ႁူပ်ႉၵၼ်ၼႆႉ လူႉလႅဝ်မူတ်းၶႃႈ၊ လူႉလႅဝ်မူတ်း။ ၵႂၢမ်းတႆးၼႆႉ ႁဝ်းဝႃႈ မူၺ်ႉၵဝ်ႈၵွင် မူၺ်ႉလူင် ၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီးတူဝ်ၼပ်ႉ 76 ဢမ်ႇၼၼ်ၵေႃႈ 67 ၼႆႉ ၽေးမၼ်း ၽွၼ်းႁၢႆႉမၼ်းတေပၼ် ဢမ်ႇတၢၼ်ႇတၢႆၵေႃႈတၢႆ၊ ဢမ်ႇတၢၼ်ႇလူႉၵေႃႈလူႉ၊ ဢမ်ႇတၢၼ်ႇသုမ်းၵေႃႈသုမ်း၊ ဢမ်ႇတၢၼ်ႇၺႃးၽေးၵေႃႈၺႃးၽေး။ ၽူဝ်မေးၵၼ်ၵေႃႈႁၵ်ႉၵၼ်၊ ဢမ်ႇတၢၼ်ႇလႆႈၽၢတ်ႇလႆႈယၢၼ်ၵေႃႈ လႆႈၽၢတ်ႇလႆႈယၢၼ်ၵၼ် ၼႆၶႃႈဢေႃႈ။ ၼႆႉပဵၼ် 67 76 ၶႃႈၼေႃႈ။ သိုပ်ႇၵႂႃႇထႅင်ႈ ၵူႈထႅင်ႈ ဢၼ်လီလႆႈဝႄႈထႅင်ႈ ဢၼ်ၼႆႉၵေႃႈ လီလႆႈဝႄႈၶႃႈ။ ဢၼ်ၼႆႉသမ်ႉ 37 73 ၼႆၶႃႈ။ 37 ဢမ်ႇၼၼ်ၵေႃႈ 73 ၼႆႉၵေႃႈ ပိူၼ်ႈဝႃႈ ၼႂ်းၸဵတ်းတူဝ်တၢင်းလင်ၼၼ်ႉ ယႃႇႁႂ်ႈမီးလႃးလႃး ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်လွင်ႈတုၵ်ႉၶၼႃႇ၊ မၼ်းပဵၼ်လွင်ႈတုၵ်ႉၶ တုၵ်ႉၶ ပဵၼ်လွင်ႈတုၵ်ႉၶၶၢၼ်ၸႂ်ၼေႃႈ။ ပေႃးဝႃႈမၼ်း ၼႂ်းၸဵတ်းတူဝ်တၢင်းလင်ၼၼ်ႉ ယႃႇႁႂ်ႈမီးလႃးလႃးၼေႃႈ ၼႃႇ၊ ၼႂ်းၸဵတ်းတူဝ်တၢင်းလင်ၵၼ်ၼႃႇ ယႃႇႁႂ်ႈမီး။ ယဝ်ႉၵေႃႈ မႃးတူၺ်းထႅင်ႈ ဢၼ်ၼႆႉတႄႉ မၼ်းတေဢမ်ႇမီးငိုၼ်းၼႆၶႃႈ။ ၵူႈၼႆႉၶႃႈၼႃႇ၊ ၵူႈဢၼ်တေပၢႆၼႆႉၶႃႈ၊ ၵူႈဢၼ်ၵႂႃႇတၢင်းပၢႆ ၵႂႃႇတၢင်းၼႃႈၼႆႉၶႃႈ၊ ၼႂ်းၵၢင်ၵေႃႈဢမ်ႇလႆႈ၊ တၢင်းပၢႆၵေႃႈဢမ်ႇလႆႈ၊ တၢင်းငဝ်ႈၵေႃႈဢမ်ႇလႆႈ ၼႆတႄႉသမ်ႉ ႁႂ်ႈဝႄႈမူတ်းၵေႃႈၼႆႉ ႁႂ်ႈဝႄႈဝႃႈ တူဝ် 27 ဢမ်ႇၼၼ်ၵေႃႈ 72 ၶႃႈ။ 27 ဢမ်ႇၼၼ်ၵေႃႈ 72 ၼႆႉ မၼ်းမီးငိုၼ်းၼႃႇၶႃႈ၊ မၼ်းၽၢၼ်ငိုၼ်း ၽၢၼ်ငိုၼ်း။ ယဝ်ႉၵေႃႈ ယဝ်ႉ မီးၼီႈၼႃႇၶႃႈ မီးၼီႈႁႅမ်ဢမ်ႇၸၢင်ႈတႅၼ်းလႆႈ ၸႂ်ႈၼႃႇၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ တူဝ်လႆႈဝႄႈ တူဝ်ဢၼ်တီႈၵူၼ်းၼႂ်းၵမ်ႇၽႃႇၶဝ်ၸႂ်ႉသေလႄႈ ႁႂ်ႈဝႄႈၵၼ်ၼႃႇၶႃႈၼေႃႈ။ ႁႂ်ႈဝႄႈၵၼ်လႆႈ မီးၵႃႈၼႆႉၵူၺ်း။ ၵူၺ်းၵႃႈ ပေႃးဢမ်ႇမီးၸိူဝ်းၼႆႉၵေႃႈ ၸႂ်ႉသင်ၵေႃႈ ၸႂ်ႉလႆႈၵူႈဢၼ်ၶႃႈၼႃႇ၊ ၸႂ်ႉလႆႈၵူႈမဵဝ်း ၸႂ်ႉလႆႈၵူႈတူဝ်ၶႃႈ။ မၼ်းလီၵူႈတူဝ်ၶႃႈ။ တူဝ်ၼပ်ႉၼႆႉ လီၵူႈတူဝ်၊ တူဝ်ၼပ်ႉၼႆႉ လီၵူႈတူဝ်။ ႁဝ်းၶႃႈတေမႃးဢၢၼ်ႇလႄႈ တူဝ်လီၵမ်းၼႆႉ 2442 တၢင်းႁၵ်ႉလီ မီးငိုၼ်းမီးၶမ်း။ 4554 မီးပိင်ႇၺႃႇ လၵ်းလႅမ်။ 2882 လႆႈငိုၼ်းၼမ် မီးငိုၼ်းၼမ်။ 5665 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း ပဵၼ်ၵူၼ်းမေႃဝူၼ်ႉ မေႃပူၵ်းပွင်ၽဝ ၸၢတ်ႈပၢၼ်ၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း မီးတႆးၵေႃႉၼမ် မီးတႆးၵေႃႉလီ မီးၵူၼ်းႁၵ်ႉၼမ် မီးၵူၼ်းၸွႆႈထႅမ်ၼမ် မီးၵူၼ်းၵျိူၵ်ႈၼမ် မီးၵူၼ်းမႃးႁႃတႃႇသေႇ ဢမ်ႇၶၢတ်ႇဢမ်ႇဝၢႆး ၵူႈသႅၼ်ပၢႆး လီၵူႈလွင်ႈၼႃႇၶႃႈ။ ဢၼ်ၼႆႉတႄႉပဵၼ် 56 ဢမ်ႇၼၼ်ၵေႃႈ 65။ 5995 ပဵၼ်ၵူၼ်းမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တူဝ်ၵျေႃႇ ၸႂ်ၵျေႃႇ တူဝ်ၵတ်းယဵၼ် ၸႂ်ၵတ်းယဵၼ်ၼႃႇၶႃႈ။ 2992 ပဵၼ်ၵူၼ်းတီႈၵေႃႉဢၼ်မူတ်းသႂ် ၸိုၼ်ႈသႂ် လွႆးၶူဝ်းၵေႃႈမႂ်ႇ လၢင်ႉဝၢၼ်ႇၵေႃႈမူတ်းသႂ် ထူႁိူၼ်းၵေႃႈမူတ်းသႂ် ႁဵတ်းၶဝ်ႈႁဵတ်းၽၵ်းၵေႃႈဝၢၼ် ႁဵတ်းၵၢၼ်ဢၼ်လႂ်ၵေႃႈၶႅမ်ႉ ႁၢင်ႈၵေႃႈႁၢင်ႈလီလိူဝ်ၵဝ်ႇ ၽႂ်ႁၼ်ၵေႃႈဝႃႈ ပေႉမႃးလဝ်း ပေႉမႃးႁၢင်ႈလီ ပေႉမႃးလီႁၵ်ႉ ပေႉမႃးၶႂ်ႈယူႇၸမ် ၵူႈလွင်ႈၵူႈလွင်ႈၼၼ်ႉ တူဝ်ၼပ်ႉ 2992။ ယဝ်ႉၵေႃႈ ပဵၼ်ၵူၼ်းမေႃဝူၼ်ႉ မေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇ မေႃႁႃငိုၼ်း မေႃၵေႃႇသၢင်ႈ ၽဝၸၢတ်ႈပၢၼ် ၶိုၼ်ႈယႂ်ႇမႂ်ႇသုင် မဵတ်ႉတႃႇလီ မေႃလၢတ်ႈ မေႃဢုပ်ႇ မီးလွင်ႈယဵၼ်ႇငႄႈၸွမ်း ယဝ်ႉၵေႃႈ မီးမဵတ်ႉတႃႇလီ တွင်းၸႃး တွင်းၵိုမ်းၼႃႇ 29 ၼႆႉ ၸႂ်ႉဝႆႉၼမ်ၵျႃႉ။ ၵမ်းၼႆႉ မႃးတူၺ်း 36 ၶႃႈၼေႃႈ။ 36 ၼႆႉ တၢင်းႁၵ်ႉၵေႃႈလီ ငိုၼ်းၶမ်းၵေႃႈလီ မဵတ်ႉတႃႇၵေႃႈလီ ၵူၼ်းဢၼ်လႆႈမႃးႁၵ်ႉႁဝ်း ၶဝ်တေႁၵ်ႉႁဝ်း တေႃႇၸူဝ်ႈတေႃႇပၢၼ် ဢမ်ႇၽၢတ်ႇ ဢမ်ႇယၢၼ် ဢမ်ႇၸၢၼ်ႈ ဢမ်ႇၸင်း မိူဝ်ႈလႂ်ၵေႃႈယဝ်ႉ။ ပေႃးမီး 36 63 ယူႇၼႂ်းမၢႆၽူင်းၼႆႉ ၵူၼ်းႁၵ်ႉႁဝ်း မိူၼ်ၵဝ်ႇတႃႇသေႇ ၶဝ်တိုၼ်းဢမ်ႇမီးဝၼ်းတႃႇတေ ၸၢၼ်ႈႁဝ်း ၸင်းႁဝ်း လိုမ်းႁဝ်းလႆႈ။ ၶဝ်တေႁၵ်ႉႁဝ်း တူၺ်းထိုင်ႁဝ်း ၸွႆႈထႅမ်ႁဝ်း မီးမဵတ်ႉတႃႇႁၵ်ႉႁဝ်း တႃႇသေႇ ၵူႈၶိင်ႇၵူႈယၢမ်း တေႃႇၸူဝ်ႈတေႃႇပၢၼ် ႁဵတ်းၵၢၼ်ဢၼ်လႂ်ၵေႃႈ မီးၵူၼ်းၸွႆႈထႅမ်တင်းၼမ် ၼႆၶႃႈဢေႃႈ။ 36 63 တၢင်းႁၵ်ႉ ဢမ်ႇမီးဝၼ်းသဵင်ႈသုတ်း လႄႈ ငိုၼ်းၶမ်းလီ တၢင်းႁၵ်ႉလီ ၼႆၶႃႈဢေႃႈ။ 1441 ပဵၼ်ၼင်ႇၶုၼ်ႁေႃၶမ်း ပဵၼ်ၼင်ႇၼၢင်းႁေႃၶမ်း။ 1441 မိူၼ်ၼင်ႇၶုၼ်ႁေႃၶမ်း မိူၼ်ၼင်ႇၼၢင်းႁေႃၶမ်း ၵႃႈပဵၼ်ပေႃႈမႄႈၵူၼ်းမိူင်း ပေႃႈၽႃႉမႄႈမိူင်း ၵႃႈပဵၼ်ၵူၼ်းဢၼ်သၢမ်ပၢၼ်ၸဵတ်းသႅၼ်း လဵၵ်ႉယႂ်ႇၼုမ်ႇထဝ်ႈ ၸဝ်ႈၶႃႈ ယိင်းၸၢႆးတင်းလၢႆ ၽႂ်လႆႈႁူႉႁၼ် ၶဝ်ႈမႃးမိုတ်ႈၵိုဝ်းႁူႉၸၵ်း ၵူၼ်းမီး 1441 ၼႆႉ မိူၼ်ၼင်ႇလႆႈပိုင်ႈဢိင် ႁူမ်ႈၽူၺ်း မႆႉၺွင်ႇငိုၼ်း မႆႉၺွင်ႇၶမ်း ပဵၼ်ႁူမ်ႈငဝ်းၵတ်းယဵၼ် လႄႈ လႆႈသိူဝ်းသႃႇ လႆႈပိုင်ႈဢိင် တၢင်းႁူႉၶဝ်ၸဝ်ႈၸွမ်းၼႆၶႃႈ။ ပေႃးမီး 1441 ၼႆႉ ပဵၼ်ၼင်ႇ ၶုၼ်ႁေႃၶမ်း ၼၢင်းႁေႃၶမ်းၼႆၶႃႈဢေႃႈ။ ယဝ်ႉၵေႃႈ 1551 လွင်ႈပိင်ႇၺႃႇ လွင်ႈမေႃၸွႆႈလိူဝ်ပိူၼ်ႈ လွင်ႈမေႃပၼ်တၢင်းႁူႉပိူၼ်ႈ လွင်ႈမေႃသင်ႇသွၼ်ပိူၼ်ႈ လွင်ႈမေႃႁဵၼ်းႁူႉ တွၼ်ႈတႃႇတူဝ်ၸဝ်ႈၵဝ်ႇ ၵူႈလွင်ႈ ၵူႈပၢႆး ၵူႈသမ်ႇသႅၼ်ပိူင် ၵႃႈပဵၼ်ပိင်ႇၺႃႇ ဢထႃႇရသ 18 ပိူင်ၼၼ်ႉ ပေႃးမီး 1551 ၸမ်ႉ တူဝ်းတွၼ်းၶိုပ်ႈၼႃႈၶိုၼ်ႈယႂ်ႇတႃႇသေႇၼႆၶႃႈဢေႃႈ။ ပေႃးဝႃႈၽူႈလႂ်ၽႂ်ၶႂ်ႈႁႃတၢင်းႁူႉသႂ်ႇတူဝ် ၶႂ်ႈမီးတၢင်းႁူႉၼမ်မႃး တူဝ်းတွၼ်းလိူဝ်ၵဝ်ႇ ႁႂ်ႈမီးတူဝ်ၼပ်ႉ 1551 ယူႇၼႂ်းမၢႆၸၢၵ်ႈလၢတ်ႈဝႆႉ တေပဵၼ်ဝႃႈ ၵူၼ်းၵေႃႉၼၼ်ႉ တၢင်းႁူႉၼမ်တွၼ်း တိူဝ်းမႃး ၵူႈဝၼ်း ၵူႈလိူၼ် ၵူႈပီ ၵူႈၶိင်ႇ ၵူႈယၢမ်းၶႃႈ။ ယဝ်ႉၵေႃႈ 15 ပဵၼ်ၵူၼ်းမီးၸႂ်မဵတ်ႉတႃႇတြႃး ၸႂ်ၽႃႇၵၢင်ဝၢင်းၶိုင်ႈ ဢမ်ႇမေႃပေႉၵိၼ်ပိူၼ်ႈ ဢမ်ႇၸင်းပိူၼ်ႈ ဢမ်ႇလိၵ်ႈၸၢၵ်ႈပိူၼ်ႈ ၶႂ်ႈႁႂ်ႈပိူၼ်ႈၶိုၼ်ႈယႂ်ႇ ၶႂ်ႈႁႂ်ႈပိူၼ်ႈလၵ်းလႅမ် ၶႂ်ႈႁႂ်ႈပိူၼ်ႈမီးတၢင်းႁူႉ မီးၸႂ်ၶႂ်ႈသင်ႇသွၼ်ပိူၼ်ႈ ၸိူင်ႉၼႆၵူၺ်းၼႆၶႃႈ။ 1551 ပဵၼ်ဝႃႈ ၸႂ်တြႃးၽဵင်ႇပဵင်းၼႆၶႃႈဢေႃႈ။ 23 ဢမ်ႇၼၼ်ၵေႃႈ 32 ၼႃႇ၊ 23 32 ပဵၼ်လွင်ႈတၢင်းႁၵ်ႉ ပိယမဵတ်ႉတႃႇ ၼႃႇ၊ လွင်ႈၽၢႆႇမဵတ်ႉတႃႇဢၸုၼ်း ၼႃႇ၊ 428 ၼႃႇ၊ မဵတ်ႉတႃႇ 428၊ 528 တႄႉ မၼ်းၸႂ်ႈ မၼ်းပဵၼ် 428 ၶႃႈ။ မဵတ်ႉတႃႇဢၸုၼ်းလီတႄႉတႄႉၶႃႈ။ မိူၼ်ၼင်ႇ 23 32၊ 623 632 ပဵၼ်ၸုမ်းဢၼ်မဵတ်ႉတႃႇဢၸုၼ်းလီ ၽၢႆႇမဵတ်ႉတႃႇ လွင်ႈႁၵ်ႉလွင်ႈပႅင်း လီတႄႉတႄႉၶႃႈ။ သင်ဝႃႈပဵၼ်မၢဝ်ႇပဵၼ်သၢဝ် တိုၵ်ႉႁႃ ၶႂ်ႈလႆႈမီးၸူႉၸူဝ်းၽူဝ်မေး ၶႂ်ႈမီးၵူႈမီးၵွပ်ႉ ပေႃးၼႆၸိုင် တူဝ်ၼပ်ႉၼႂ်းမၢႆၸၢၵ်ႈလၢတ်ႈ ႁႂ်ႈမီး 23 34၊ 632 623 ၸိူဝ်းၼႆႉ တၵ်းလႆႈမီးလွင်ႈႁၵ်ႉမဵတ်ႉတႃႇလီ ဢမၢၼ်ႇတႄႉတႄႉတီႈၶႃႈဢေႃႈ။ 44 လွင်ႈဢုပ်ႇ လွင်ႈၸႃ လွင်ႈၵပ်းသိုပ်ႇ မေႃၼႅၼ်ႈ ၶႅမ်ႉၼႅၼ်ႈ။ ပေႃးဝႃႈမီး 44 46 45 ၸွမ်းၵၼ် ပေႃးၼႆ ပေႃးလႆႈဢုပ်ႇမႅၼ်ႈ ပေႃးၽႂ်လႆႈလၢတ်ႈတေႃႇၵေႃႈ ဢမ်ႇၸၢင်ႈၽၢတ်ႇ ဢမ်ႇၸၢင်ႈယၢၼ် သမ်ႉပေႃးလိုမ်းသဵၼ်ႈတၢင်း ပွၵ်ႈမိူဝ်းၶိုၼ်းၵေႃႈမီးၶႃႈ။ ပေႃးဝႃႈ 44 45 46 ပဵၼ်လွင်ႈၵၢၼ်ဢုပ်ႇ မေႃဢုပ်ႇမေႃလၢတ်ႈၼႃႇ ပၼ်ဢၵျူဝ်းၽၢႆႇလွင်ႈ မေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇပိူၼ်ႈ မေႃၶဝ်ႈႁႃပိူၼ်ႈ မေႃႁူၺ်းပၢႆး ထၢတ်ႈၸႂ် ႁႅင်းၸႂ် ႁႅင်းၸႂ် တူဝ်ၸႂ်ပၼ်ပိူၼ်ႈ ႁႂ်ႈပိူၼ်ႈပေႃးမႃးပွင်ႇၸႅင်ႈလႅင်းၸႂ်ႁႂ်ႈလႆႈ ၶႂ်ႈထွမ်ႇ ၶႂ်ႈငိၼ်း ငိၼ်းယဝ်ႉ ၶႂ်ႈငိၼ်းထႅင်ႈ ဢုပ်ႇယဝ်ႉ ၶႂ်ႈငိၼ်းထႅင်ႈ ဢမ်ႇဢိမ်ႇ ဢမ်ႇၸၢၼ်ႈ လွင်ႈၶႂ်ႈငိၼ်းၼၼ်ႉ ၼမ်မႃးတိၵ်းတိၵ်း ၶႂ်ႈယုၼ်း ၶႂ်ႈယူႇၸမ် ၶႂ်ႈထွမ်ႇ ၶႂ်ႈငိၼ်း လွင်ႈၽၢႆႇမေႃဢုပ်ႇမေႃလၢတ်ႈၼၼ်ႉ 44 45 46 ၸိူင်ႉၼႆၶႃႈဢေႃႈ။ ပေႃးၶႂ်ႈမီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈ ႁႂ်ႈပိူၼ်ႈယုမ်ႇယမ် လၢတ်ႈသင်ၵေႃႈ ႁႂ်ႈပိူၼ်ႈႁဵတ်းၸွမ်း ၸိူဝ်းၼၼ်ႉၸိုင် တူဝ်ၼပ်ႉဢၼ်သူၸဝ်ႈ သင်ဝႃႈၶႂ်ႈမီးဢမ်းၼၢတ်ႈ ၶႂ်ႈမီးပႃႇရမီႇ လၢတ်ႈသင်ၵေႃႈ ႁႂ်ႈပိူၼ်ႈႁဵတ်းၸွမ်း ဢုပ်ႇသင်ၵေႃႈ ႁႂ်ႈပိူၼ်ႈႁဵတ်းၸွမ်း ပေႃးဝႃႈၼႆၸိုင် တူဝ်ၼပ်ႉလူဝ်ႇလႆႈမီး 539 359 9395 6359 9191 536 789 289 5359 5539 5391 ၸိူဝ်းၼၼ်ႉၸိုင် တေပၼ်ၽွၼ်းလီ လွင်ႈၽၢႆႇမဵတ်ႉတႃႇပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်းၼႆၶႃႈၼေႃႈ။ တေတဵမ်ၸူဝ်ႈမူင်းဢႃႈၶႃႈ တေတဵမ်ၸူဝ်ႈမူင်းယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်။ ဢဝ်ၵႃႈၼႆႉၵွၼ်ႇၼႃႈ ဢၼ်လိုၵ်ႉၼႃႇၼႃႇ ႁဝ်းၶႃႈဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းထီႉ 1 ၼႂ်းဝၼ်းထီႉ 1 ၼႆႉၵေႃႈ ႁႂ်ႈပဵၼ်လွင်ႈလီ လွင်ႈမျၢတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ။ ထုင်းၸၢမ်ႇတႆးႁဝ်းၶႃႈၼႆႉ ပိူၼ်ႈဝႃႈ ဝၼ်းထီႉ 1 ၼႆႉ ပဵၼ်ဝၼ်းလီ ပေႃးႁဝ်းႁဵတ်းသင်လွင်ႈလီ ၼႂ်းဝၼ်းထီႉ 1 ႁဝ်းၵေႃႈတေလႆႈလီတင်းလိူၼ်ၼႆၶႃႈဝႃႈ။ ပေႃးၵႂၢမ်းတႆးႁဝ်းၶႃႈ တီႈမိူင်းတႆး မိူဝ်ႈႁဝ်းၶႃႈယူႇတီႈမိူင်းတႆးၼႆႉ ပေႃႈမႄႈႁဝ်းသင်ႇသွၼ်ဝႃႈ လိူၼ်မႂ်ႇၶမ်ႈၼိုင်ႈၼႆႉ ပေႃးတိုၼ်ႇမႃးၼႆႉ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်မူၼ်ႈမူၼ်ႈသိူဝ်းသိူဝ်း ဝႆႉၸႂ်ၵတ်းၵတ်းယဵၼ်ယဵၼ် ယႃႇပေထႃႉ ယႃႇပေလႃႇ ယႃႇပေပွင်ႉ ယႃႇပေထႃႉ ယႃႇပေလၢတ်ႈၵႂၢမ်းၸႃႉ ယႃႇပေလၢတ်ႈၵႂၢမ်းဝူၺ်ႇၼႃႇ။ ပေႃးလိူၼ်မႂ်ႇၶမ်ႈ ပေႃးတိုၼ်ႇမႃးၼႆႉ ဝႆႉၸႂ်ၵျေႃႇၵျေႃႇ ဝႆႈၽြႃးၵေႃႈလႆႈ လွင်းသွမ်းၵေႃႈလႆႈ ဝႆႉၸႂ်ၵျေႃႇၵျေႃႇသိူဝ်းသိူဝ်း ႁဝ်းတေလႆႈၵျေႃႇတင်းလိူၼ်ၼႆၶႃႈဝႃႈ။ ၼႂ်းထုင်းၸၢမ်ႇတႆးႁဝ်းၶႃႈ ႁဝ်းၶႃႈပဵၼ်ၵူၼ်းမိူင်းတႆးပွတ်းၵၢင်ၶႃႈ ႁဝ်းၶႃႈယူႇပၢင်လူင် ပၢင်လူင်လၢႆးၶႃႈၶႃႈ ၸႃႇတိႁဝ်းၶႃႈ ၵွပ်ႈပိူဝ်ႈပေႃႈမႄႈႁဝ်းသင်ႇသွၼ်ၸိူင်ႉၼၼ်လႄႈ ပေႃးဝႃႈလိူၼ်မႂ်ႇၶမ်ႈၼိုင်ႈၼႆႉ ပေႃးႁဝ်းၸႂ်လမ်ၼႆ ႁဝ်းၵေႃႈတေလႆႈၸႂ်လမ်တင်းလိူၼ်ၶႃႈ။ ပေႃးလိူၼ်မႂ်ႇၶမ်ႈၼႆႉ ႁဝ်းၸႂ်ၵျေႃႇၼႆၵေႃႈ ႁဝ်းတေလႆႈၸႂ်ၵျေႃႇတင်းလိူၼ်ၶႃႈ။ တွင်းဝႆႉၶႃႈလႃႈ ၼႆႉပဵၼ်တႄႉၶႃႈ ၼႆႉပဵၼ်တႄႉၶႃႈ။ ပေႃးၼႂ်းတိုၼ်ႇၶိုၼ်ႈမႃး ၼႂ်းလိူၼ်မႂ်ႇၶမ်ႈၼိုင်ႈၼႆႉ ပေႃးၵူၼ်းၸၢႆးၼႆႉ ပိူၼ်ႈလုၵ်ႉဢၢပ်ႇၼမ်ႉမၢၵ်ႇၶွၼ်ႁေ ပုတ်ႈၶူဝ်းမႂ်ႇလဵင်ႉမႂ်ႇႁေ ဝႆႉၸႂ်ၵျေႃႇၵျေႃႇၼေႃႈ ၼႃႇ ဝႆႉၸႂ်ၵျေႃႇၵျေႃႇ။ ပေႃးပဵၼ်ၵူၼ်းႁႃငိုၼ်းၼႆၵေႃႈ လိူၼ်မႂ်ႇၶမ်ႈၼိုင်ႈၼၼ်ႉ ပေႃးငိုၼ်းၶဝ်ႈမႃးၼႆၼႆႉ တေလႆႈငိုၼ်းတင်းလိူၼ်ၶႃႈၼၼ်ႉ ၼႂ်းလိူၼ်ၼၼ်ႉ တေလႆႈငိုၼ်းလီတင်းလိူၼ်ၶႃႈ။ ၵူၺ်းၵႃႈ ပေႃးလိူၼ်မႂ်ႇၶမ်ႈတိုၼ်ႇမႃး ၽိတ်းၵၼ်လႃႇၵၼ် ပိူၼ်ႈလႆႈၽိတ်းၵၼ်တင်းလိူၼ်ၶႃႈ။ ဢၼ်မၼ်းမီး ပွၵ်ႉႁဝ်းၶႃႈၼႆႉ မီးႁိူၼ်းၼိုင်ႈၶႃႈၼေႃႈ ႁဝ်းၶႃႈဢမ်ႇလၢတ်ႈၸိုဝ်ႈဢႃႈ။ ပေႃးတိုၼ်ႇမႃးၼႆ လႃႇလုၵ်ႈၼႃႇ တႃႇတေၵႂႃႇႁူင်းႁဵၼ်းၼႆႉ မၼ်းလႃႇမၼ်းထႃႉ မၼ်းလႃႇမၼ်းထႃႉၼႃႇ။ ႁဝ်းၶႃႈယူႇၸမ်ၵၼ်ၼႆႉ ၶဝ်ႈၼႆႉ လႆႈသိုဝ်ႉၵိၼ်ၵွၵ်းၼမ်ႉၼူမ်းၶႃႈ။ မိူင်းႁဝ်းၼႆႉ ပိူၼ်ႈၶၢႆပဵၼ်ၸေႃး ပိူၼ်ႈၶၢႆပဵၼ်ထူင် ပိူၼ်ႈၶၢႆပဵၼ်ပုင်း ပိူၼ်ႈၶၢႆပဵၼ်ၵွၵ်းၼမ်ႉၼူမ်းၶႃႈ။ ႁိူၼ်းဢၼ်ၶီႈပွင်ႉၶီႈထႃႉၼၼ်ႉ ၶဝ်လႆႈသိုဝ်ႉၵိၼ်ၵွၵ်းၼမ်ႉၼူမ်းၶႃႈ။ ၵႂႃႇသိုဝ်ႉမႃး ပွၵ်ႈသွင်ၵွၵ်း သၢမ်ၵွၵ်း ၸဵတ်းၵွၵ်း ႁႂ်ႈမႃးႁုင်ၵိၼ်ၶႃႈ။ ၶဝ်ဢမ်ႇလႆႈသိုဝ်ႉပုင်းႁႂ်ႈပေႃး ပေႃးၵူၼ်းတီႈဢမ်ႇထႃႉဢမ်ႇလႃႇၼႆႉ ၶဝ်ၼႆႉ ပိူၼ်ႈသိုဝ်ႉတဵမ်ပုင်း တဵမ်ပုင်းဝႆႉၼႃႇ။ မိူဝ်ႈႁဝ်းၶႃႈၵဝ်းလဵၵ်ႉၼႆႉ ၼိုင်ႈပုင်းၼႆႉၼႃႇ 25 ပျႃးဝႆႉ ၼိုင်ႈပုင်း 1 ၸိတ်ႉဢႃႈ ပိူၼ်ႈႁွင်ႉ ၼိုင်ႈပုင်း 12 13 15 ၸိူဝ်းၼႆႉၵေႃႈမီး။ ပေႃးပဵၼ်ၶဝ်ႈႁၵ်းၼႆႉ ပုင်းၼိုင်ႈၶၼ်ၼႆႉႁႃႉ ၼိုင်ႈပုင်းၼိုင်ႈၶၼ်။ မိူဝ်ႈႁဝ်းၶႃႈၵဝ်းလဵၵ်ႉ ပေႃးႁဝ်းၶႃႈပဵၼ်ၵူၼ်းၶီႈလႃႇ ၶီႈထႃႉ ၶီႈပွင်ႉ ပေႃးၼႆၵေႃႈ ၽီတူဝ်ၽီၶိင်းၵေႃႈဢမ်ႇၵျိူၵ်ႈ ၽီႁေႃၽီႁိူၼ်းၵေႃႈဢမ်ႇၵျိူၵ်ႈ ၽီပႂ်ႉတူဝ်ပႂ်ႉၶိင်းၵေႃႈဢမ်ႇၵျိူၵ်ႈ ၽၢၼ်ႁၢႆႉၼႃႇၼႃႇ။ ပေႃးၽႂ်ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၵေႃႈ ယႃႇပေလႃႇလႃးလႃး။ ပေႃးလိူၼ်မႂ်ႇၶမ်ႈၼႆႉ သတိသူပ်းၵႂၢမ်းၼႃႇ သတိသူပ်းၵႂၢမ်း။ ပေႃးလိူၼ်မႂ်ႇၶမ်ႈၼႆႉ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်ၵတ်းၵတ်းယဵၼ်ယဵၼ် ဝႆႉၸႂ်ၼိမ် ဝႆႉၸႂ်သိူဝ်း။ ပေႃးတိုၼ်ႇမႃးၵေႃႈ ဢၢပ်ႇၼမ်ႉမၢၵ်ႇၶွၼ်ၼႆႉၼႃႇ။ မိူင်းတႆးႁဝ်း ပိူၼ်ႈၼပ်ႉထိုဝ်ဝႃႈ လိူၼ်မႂ်ႇၶမ်ႈၼႆႉ ပဵၼ်ဝၼ်းလီၼႃႇ လီတိၵ်းတိၵ်းဢႃႈၼႃႇ။ ၵႂႃႇမႃးမိူင်းထႆးၼႆႉၶႃႈ ပိူၼ်ႈဢဝ်ဝၼ်းထီႉ 1 ဝႃႈ ပေႃးဝၼ်းထီႉ 1 ၼႆႉ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်ပျေႃႇပျေႃႇ ဝႆႉၸႂ်မူၼ်ႈမူၼ်ႈသိူဝ်းသိူဝ်းၼႃႇ။ ပေႃးႁဝ်းလႆႈငိုၼ်း ၼႂ်းဝၼ်းထီႉ 1 ၼႆႉ ႁဝ်းၵေႃႈတေလႆႈၼမ်တင်းလိူၼ်ၶႃႈၼႃႇ လႆႈလီတင်းလိူၼ်ၶႃႈ။ ဢၼ်ၼႆႉတွင်းဝႆႉၶႃႈ။ လုင်းသြႃႇၼႆႉ ဢႃႇယု 60 ၵေႃႈ လၢတ်ႈၸိူင်ႉၼႆပၼ်သူၸဝ်ႈ။ ႁဝ်းၶႃႈမီးတူဝ်ထူပ်းမႃး ႁဝ်းၶႃႈႁၼ် ႁဝ်းၶႃႈလွမ်တူၺ်း ၵူၼ်းဢၼ်ယူႇၸမ်ႁိမ်းႁွမ်းၶႃႈၼႆႉ ၼႂ်းပွၵ်ႉတီႈၶႃႈမႃးယူႇၼႆႉ ပီႈၼွင်ႉတႆးၼႆႉ မီးယူႇ 300 ပၢႆၶႃႈ။ လင်ႁိူၼ်းမီး 300 ပၢႆ တီႈၶႃႈမႃးယူႇၼႆႉၼႃႇ လင်ႁိူၼ်းတႆးလၢႆလၢႆ 300 ပၢႆ ပီႈၼွင်ႉတႆးမီး 300 ပၢႆ ပဵၼ်ႁိုဝ်ၵေႃႈ မီးၸေးၶႃႈၼေႃႈ မီးၸေးမီးၸွတ်ႇ။ ဢၼ်ၼႆႉၵေႃႈ ၶႃႈသၵ်ႉၵုမိူင်းလီ လႆႈဢဝ်လွင်ႈတူဝ်ထူပ်းႁေ ယဝ်ႉတင်ႈတူၺ်းပၼ်မၢႆၸၢၵ်ႈလၢတ်ႈႁေ ယဝ်ႉၵေႃႈ ၶႂ်ႈဢပုမ်ႇႁေၼေႃႈ သၢမ်လွင်ႈသၢမ်တၢင်း မိူဝ်ႈၼႆႉဝၼ်းထီႉ 1 မႃးႁူပ်ႉမႃးထူပ်းၵၼ်ၶႃႈၼႃႇ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၶတ်းၸႂ်ႁႃတၢင်းႁူႉၵူႈၵေႃႉ ႁႃတၢင်းႁူႉသႂ်ႇတူဝ်ႁင်းၽႂ်ႁင်းမၼ်း ႁႂ်ႈလၵ်းလႅမ်တူဝ်တွၼ်းၶိုၼ်ႈမႃးၵူႈဝၼ်း။ လၵ်းယဝ်ႉႁႂ်ႈလၵ်းထႅင်ႈ လၵ်းယဝ်ႉႁႂ်ႈလၵ်းထႅင်ႈ လႅတ်းယဝ်ႉႁႂ်ႈလႅတ်းထႅင်ႈ မၢၵ်ႈမီးယဝ်ႉႁႂ်ႈမၢၵ်ႈမီးထႅင်ႈ ၶႅမ်ႉယဝ်ႉႁႂ်ႈၶႅမ်ႉထႅင်ႈ ၵျႃႉယဝ်ႉႁႂ်ႈၵျႃႉထႅင်ႈၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ ႁႂ်ႈႁၢင်ႈလီ ယူႇလီမီးငိုၼ်း ႁႂ်ႈမီးငိုၼ်းမီးၶမ်း ႁႂ်ႈႁၢင်ႈလီၵိုၵ်းပိုၼ်း မိူၼ်ၼင်ႇၸဝ်ႈသြႃႇႁဝ်းၶႃႈ ၸဝ်ႈၶူးၶေႇမႃႇၸႃႇရ ႁေႃးဝႆႉဝႃႈၼၼ်ႉ ႁႂ်ႈၵူႈၵေႃႉ မီးၶဝ်ႈမီးၶမ်းမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၾႆးႁႅင်းၼႃႇ ၾႆးႁႅင်းၼႃႇ တႃဢမ်ႇၶႂ်ႈၸၢင်ႈမိုၼ်းဢႃႈၼေႃႈ။ ၾႆးသွင်ႇမႃးႁႅင်းၼႃႇ ႁႅင်းၾႆးၼမ်ၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 7 လိူၼ် 2019 ၶႃႈ။ ႁူပ်ႉၶၢဝ်ႇသၵ်ႉၵုမိူင်းလီၵဵင်းမႆႇ ဢွၵ်ႇမႃးတွင်ႈတၵ်ႉမႂ်ႇသုင် ပေႃႈမႄႈပီႈၼွင်ႉၶဝ် ႁႂ်ႈမေႃႁၵ်ႉၵၼ်ၼမ်ၼမ်။ ႁႂ်ႈမေႃႁဵတ်းၵေႃႉၵၼ်ၼမ်ၼမ်။ ၵႆႇႁၢင်ႈလီ ပိူဝ်ႈၶူၼ်၊ ၵူၼ်းႁၢင်ႈလီ ပိူဝ်ႈတႅင်ႇ။ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉ။ ၵူၼ်းႁဝ်းၼႆႉ ပေႃးဢမ်ႇမီးၵေႃႉ မၼ်းဢမ်ႇၶိုၼ်ႈယႂ်ႇလႆႈ။ ၵႆႇၵေႃႈ ပေႃးဢမ်ႇမီးၶူၼ် မၼ်းၵေႃႈဢမ်ႇဝိၼ်လႆႈၼေႃႈ။ တွင်းဝႆႉၼႃႈ။ ၵႆႇဢမ်ႇမီးၶူၼ် မိူၼ်ၵူၼ်းဢမ်ႇမီးၵေႃႉ။ ၵူၼ်းႁဝ်းၼႆႉ လူဝ်ႇမီးတႆးၵေႃႉၼမ်ၼမ်ၼႃႈ၊ လူဝ်ႇမေႃႁဵတ်းၵေႃႉပိူၼ်ႈ ၼႂ်းလုမ်ႈၾႃႉၼႆႉ။ ယႃႇပေႁႂ်ႈမီးယၢၼ်ႇသူႇ၊ ယႃႇပေႁႂ်ႈမီးယၢၼ်ႇသူႇ။ ပေႃးႁဝ်းႁဵတ်းယၢၼ်ႇသူႇဝႆႉ ဝၼ်းမႃး ပေႃးယၢၼ်ႇသူႇၶဝ်ႁႅင်းယႂ်ႇ ၶဝ်တေမႃးပဵၼ်ၽေးၶဵၼ်တေႃႇႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေႁဵတ်းယၢၼ်ႇသူႇဝႆႉ၊ ႁႂ်ႈႁဵတ်းတႆးၵေႃႉဝႆႉၼႃႈ၊ ႁႂ်ႈမီးတႆးၵေႃႉၼမ်ၼမ်။ ပေႃးမီးတႆးၵေႃႉၼမ် ၼိုင်ႈၼမ်ၼိုင်ႈလီၼႃႈ။ တႆးၵေႃႉ ၵူႈပၢႆးၵူႈပၢႆးၼႃႈ၊ ႁႂ်ႈမီးတႆးၵေႃႉၼမ်ၼမ်။ ၵႂၢမ်းပိူၼ်ႈဝႃႈ ၵႆႇဢမ်ႇမီးၶူၼ် ၵူၼ်းဢမ်ႇမီးၵေႃႉ မိူၼ်ၵၼ်ၼႃႈ။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းၵေႃႈဝိၼ်ၵႂႃႇဢမ်ႇလႆႈ၊ ဝိၼ်သုင်ဢမ်ႇလႆႈၼႃႈ။ ဢမ်ႇၸၢင်ႈဝိၼ်ၵမ်းလဵဝ် ပေႃးဢမ်ႇမီးၶူၼ်။ ၵူၼ်းၼႆႉ ပေႃးဢမ်ႇမီးၵေႃႉ မၼ်းၵေႃႈဢမ်ႇၶိုၼ်ႈယႂ်ႇ၊ မၼ်းၵေႃႈဢမ်ႇၵႂၢင်ႈၶႂၢင်။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈမီးတႆးၵေႃႉၼမ်ၼမ်၊ ႁႃတၢင်းႁူႉၼမ်ၼမ်ၼႃႈ။ မိူဝ်းၼႃႈမႃး ႁႂ်ႈ သူးတွင်းႁႂ်ႈမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင်၊ ၶိုၼ်ႈႁုင်ႈႁိူင်းပိူင်းသႂ်၊ ၶိုၼ်ႈၵတ်းယဵၼ်ၶိုၼ်ႈယႂ်ႇ။ ၶတ်းၸႂ်ၵျူဝ်းၸႃးၼေႃႈ။ ပိူၼ်ႈၵေႃႈ ပိူၼ်ႈၶတ်းၸႂ်ႁႂ်ႈပိူၼ်ႈလႆႈမႃးၵူၺ်း။ ႁဝ်းၵေႃႈ ယႃႇပေလႃႇပိူၼ်ႈ၊ ယႃႇပေထႃႉပိူၼ်ႈ၊ ယႃႇပေၼႄးပိူၼ်ႈ။ ႁဝ်းလူဝ်ႇၶတ်းၸႂ်တူဝ်ၸဝ်ႈၵဝ်ႇႁဝ်းၼႆႉ ႁႃတၢင်းႁူႉၵူႈပၢႆးပၢႆး၊ ၽွမ်ႉၵၼ်ႁဵတ်း၊ ၽွမ်ႉၵၼ်သၢင်ႈ၊ ၽွမ်ႉၵၼ်ႁႃ၊ ၽွမ်ႉၵၼ်ႁဵၼ်း၊ ၽွမ်ႉၵၼ်ဢဝ်၊ ၽွမ်ႉၵၼ်ၼၼ်ႉၼႃႇ။ ပေႃးၽွမ်ႉၵၼ်ၼႆ မိူၼ်ပိူၼ်ႈၽွမ်ႉၵၼ်ၼၼ်ႉၼႃႇ၊ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီၼႃႇ။ ႁဝ်းလူဝ်ႇမီး ၵူၼ်းၵေႃႈလူဝ်ႇမီးၼမ်၊ တၢင်းႁူႉၵေႃႈလူဝ်ႇမီးၼမ်ၼႃႇ၊ ၼမ်ႉၵတ်ႉၵေႃႈလူဝ်ႇမီးၼမ်၊ ပိင်ႇၺႃႇၵေႃႈလူဝ်ႇမီးၼမ်၊ ၵူႈပၢႆးပၢႆးလူဝ်ႇမီးၼမ်ၼမ်ၼႃႇ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶႃႈ၊ မႂ်ႇသုင်ထႅင်ႈၵမ်းၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇ ဝၼ်းပုတ်ႉၶႃႈ။ မႂ်ႇသုင်ၶႃႈ။